นราธิวาสเรียกกันว่า วงเวียนนก ၽၢၼ်ႇမႃးလႄႈၵႂႃႇ 20 ပီ ဢၼုသဝရီးၼွၵ်ႇသၼ်တိၽၢပ်ႈ ယင်းၶူင်တင်ႈတြႃးငၢၼ်း လႄႈ ၵၢႆပဵၼ်သထၢၼ်းထီႇ ၸုတ်ႇၶျႅၵ်ႉဢိၼ်း ၶွင်ၼၵ်ႉထွင်ႈထဵဝ်။ မႅၼ်ႈဝႃႈ ၼွၵ်ႇသၼ်တိၽၢပ်ႈတူဝ်ၼႆႉ ၸႃႉမႆႈ လူဝ်ႇလႆႈႁၢင်ႈႁႅၼ်းၵၼ်ဝႆႉ ၼင်ႇႁိုဝ်ပေႃးတေ ၵူၼ်းထဝ်ႈထႅင်ႈလူးၵွၼ်ႇ။ ႁဝ်းႁႃးၵူႈၵေႃႉ လူဝ်ႇလႆႈၸွႆႈထႅမ်ၵၼ် ႁႄႉၵင်ႈ လူၺ်ႈဢမ်ႇၽဝ်ပႃႇမႆႉထိူၼ်ႇၶိူဝ်း ႁဵတ်းလႅၼ်ႁႄႉၾႆး ပၼ်ႁႅင်းၽုၵ်ႇတူၼ်ႈမႆႉၼမ်ၼမ် ႁႂ်ႈၵတ်းၸိုၼ်ႈသႂ်လီ ၵိုတ်းလွင်ႈၽဝ်ပႃႇမႆႉထိူၼ်ႇၶိူဝ်း လူတ်းယွမ်းမွၵ်ႇၵႂၼ်း တႃႇၸၼ်ႉလူမ်းထူၺ်ႈၸႂ်ၸိုၼ်ႈသႂ်လီ။ တႄႇဢဝ်မိူဝ်ႈၼႆႉၵႂႃႇ တႃႇၸၼ်ႉလူမ်းထူၺ်ႈၸႂ်ဢၼ်လီ ၼႂ်းဝၼ်းမိူဝ်းၼႃႈၼၼ်ႉ တွၼ်ႈတႃႇသူႁဝ်း လႄႈ ၵူၼ်းဢၼ်မႃးဢႅဝ်ႇလႄႇ ၵူႈၵေႃႉၵူႈၵူၼ်းၼၼ်ႉၶႃႈဢေႃႈ။ လူၺ်ႈတၢင်းမုင်ႈမွင်းႁၢင်ႈလီသေ ထၢၼ်ထႃႇၼၵေႃႇၵပ်းသိုပ်ႇၶၢဝ်ႇ တွၼ်ႈ 3 กรมประชาสัมพันธ์ ၵူႈၵေႃႉၵူႈၵူၼ်းၶႃႈ။ ထူပ်းၵၼ်တီႈၼႂ်းတွၼ်ႈၵၢၼ်ႁူင်းပွႆႇသဵင်ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉၶႃႈ။ ႁူပ်ႉထူပ်းၸွမ်းၵၼ်ၵူႈဝၼ်း ပေႃးထိုင်မႃးၶၢဝ်းယၢမ်း 10 မူင်းထိုင် 11 မူင်း ၵၢင်ၼႂ်လႄႈၵၢင်ၶမ်ႈ ယူႇၸွမ်းၶႃႈ မေႃၶၢဝ်ၼူၼ်း သုၽႃႇဝၼ်း ၸိူဝ်းသႃႇလဝိၼ်း ပဵၼ်ဢူၺ်းၵေႃႉ ဢူၺ်းသေႇ ပေႃႈမႄႈ ပီႈပီႈၼွင်ႉၼွင်ႉႁဝ်းၶဝ်ယူႇၶႃႈဢေႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉ ႁူပ်ႉထူပ်းၸွမ်းပီႈၼွင်ႉႁဝ်းၶဝ် ထိုင်မႃးၼႂ်းဝၼ်းၽတ်း ထီႉ 6 လိူၼ်ထူၼ်ႈ 3 2025 ပဵၼ်လိူၼ် 4 မႂ်ႇ 8 ၶမ်ႈ ပီတႆး 2119 ပီၵေႃးၸႃႇ 1386 ၶုၼႆႉၶႃႈ။ ယူႇၸွမ်းၶႃႈႁဝ်း မေႃၶၢဝ်ၼူၼ်း သုၽႃႇဝၼ်း ၸိူဝ်းသႃႇလဝိၼ်း ဢွင်ႈတီႈ 49 သဵၼ်ႈတၢင်းပြႃႇၶျႃႇသမ်ႇၽၼ်း ဢိူင်ႇၸၢင်ႉၵၢၼ်း ဝဵင်းၵဵင်းမႂ်ႇ 50100 မၢႆၾူၼ်းၵပ်းသိုပ်ႇ 053276007 ၼႆႉ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ်ယူႇၶႃႈ။ ႁပ်ႉထွမ်ႇလႆႈတၢင်းရေႇတီႇယူဝ်ႇ ဢွမ်ႈလူမ်း AM 1476 ၵီႇလူဝ်ႇႁၢတ်ႉ ႁပ်ႉထွမ်ႇလႆႈတၢင်းၾႅၼ်းၽဵတ်ႉ ၾဵတ်ႉသ်ပုၵ်ႉ သဝထ ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉ ယူႇပဵၼ်ဢူၺ်းၵေႃႉ ဢူၺ်းသေႇ ပီႈၼွင်ႉၶဝ် 1 ၸူဝ်ႈမူင်းတီႈၼႆႈ။ ၸူဝ်ႈၵႃႈဝူင်ႈဝၢင်းၼႆႉ ပီႈၼွင်ႉၶဝ် ထုၵ်ႇလႆႈလူလမ်တူၺ်းထိုင်ပၢႆးယူႇလီ ၵၼ် ယွၼ်ႉပိူဝ်ႈဝႃႈ တၢင်းပဵၼ်လေႃးၵႃႇၵေႃႈ ၼမ်လိူင်ႇၼႅၼ်ႈ ပီႈၼွင်ႉႁဝ်းၶဝ်ၵေႃႈ ထုၵ်ႇလီလႆႈၾၢင်ႉၵၼ် ယဝ်ႉၵေႃႈ တေမႆႈၼမ်တိူဝ်းမႃးလိူဝ်သေၵူႈပီပီၼႆၼၼ်ႉ လူဝ်ႇလႆႈႁၢင်ႈႁႅၼ်းၵၼ်ဝႆႉ ၼင်ႇႁိုဝ်ပေႃးတေၵႆႁၢင်ႇတၢင်းပဵၼ်ၵၼ်ယဝ်ႉၼႆၶႃႈ။ ဢွၼ်ၵၼ်လိုဝ်ႈႁိူဝ်ႉလိုဝ်ႈၸႂ် ထွမ်ႇတူၺ်းၽဵင်းၵႂၢမ်းဝၢၼ်ႁူဝ်ထုၵ်ႇၸႂ်ၵၼ်ၵွၼ်ႇၶႃႈ။ ပီႈၼွင်ႉႁဝ်းၶဝ်ၶႃႈ ယၢမ်းၽွင်းတေႃႈလဵဝ် ပိူၼ်ႈဢမ်ႇပၼ်ၽဝ်ၶႃႈၼေႃႈ။ ၵူႈတီႈၵူႈတၢင်းၼၼ်ႉ ႁႂ်ႈငိူင်ႉဝႄႈလွင်ႈၵၢၼ်ၽဝ် ဢမ်ႇဝႃႈတေၽဝ်ႁႆႈ ၽဝ်သူၼ် ၽဝ်မႆႈမႆႉ မႆႈတွၵ်ႇ ၸဵမ်ၸိူဝ်းၼၼ်ႉ ယွၼ်ႉပိူဝ်ႈဝႃႈ ၼင်ႇႁိုဝ်ပေႃးတေလူတ်းယွမ်းလွင်ႈမွၵ်ႇၵႂၼ်း ၵွင်ႉၵႂၼ်းမူဝ်းၼႆၼၼ်ႉ ဢဝ်မႃးၽၢၵ်ႇၾၢင်ႉဝႆႉပၼ် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်သေ ၶႂ်ႈႁႂ်ႈငိူင်ႉဝႄႈ ၼင်ႇႁိုဝ်ပေႃးတေဢမ်ႇတုမ်ႉတိူဝ်ႉလွၼ်ႉပၢႆးယူႇလီႁဝ်းၶႃႈ ၸဵမ်ၸိူဝ်းၼင်ႇၼႆၸွမ်းၼႆ။ ဢၼ်ၼႆႉၵေႃႈ ၶတ်းၸႂ်သႂ်ႇႁႅင်း ဢဝ်မႃးၽၢၵ်ႇတွၼ်ႈတူၺ်းထိုင် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၼႆၵေႃႈ ႁဝ်းၶႃႈၶဝ် ပီႈၼွင်ႉ ယူႇတီႈၼႂ်းတွၼ်ႈၵၢၼ် သၽႃႇဝၾိင်ႈပိုၼ်ႉပဵၼ် ဢၼ်ႁွင်ႉဝႃႈ သိင်ႇဝႅတ်ႉလွမ်ႉ တႃႇတေပၼ်ပိုၼ်ႉႁူႉ ပီႈၼွင်ႉၵူၼ်းမိူင်းႁဝ်းၶႃႈ တင်းလူင်တင်းလၢႆ ဢိၵ်ႇပႃးၸဵမ်ၶိူဝ်းၵူၼ်းတၢင်ႇၸၢဝ်းၶိူဝ်း ဢၼ်ပွင်ႇၸႂ်ၶေႃႈၵႂၢမ်းတႆးႁဝ်းၶႃႈလႄႈ ဢၼ်ႁပ်ႉထွမ်ႇႁူင်းပွႆႇသဵင်တႆးႁဝ်းၶႃႈၼႆႉ ယူႇတီႈၼႂ်းတွၼ်ႈၵၢၼ် သၽႃႇဝၾိင်ႈပိုၼ်ႉပဵၼ်သေလႄႈ တူင်ႉတၵ်ႉၵႂၢမ်းယူႇလီၵိၼ်ဝၢၼ်ၼႆၶႃႈ။ ႁဝ်းၶႃႈၶဝ် ၽၢႆႇၸတ်းၵၢၼ်ပိုၼ်ပွႆႇသဵင်ၼႆႉၵေႃႈ ပိုင်ႈဢိင်ၵုင်ႇမုၼ် ၽြႃး တြႃး သင်ႇၶႃႇ သၢမ်ၸဝ်ႈသၢမ်ၵႅဝ်ႈသေ ယူႇလီၵိၼ်ဝၢၼ် သိုပ်ႇႁဵတ်းၵၢၼ် တႃႇပီႈၼွင်ႉတႆးႁဝ်းၶႃႈ ၶိုၼ်ႈယႂ်ႇမႂ်ႇသုင် ဝၼ်းတႃႇမိူဝ်းၼႃႈယူႇၼႆ ယွၼ်းတူင်ႉတၵ်ႉၸိူင်ႉၼႆ ဢွၼ်တၢင်းၶႃႈ။ ဝၼ်းမိူဝ်ႈၼႆႉ တူဝ်ၶႃႈ မေႃသွၼ်ၸၢႆးမွၼ်းၼႆႉၵေႃႈ သမ်ႉတေလႆႈဢဝ်ႁူဝ်ၶေႃႈ ဢၼ်လႆႈၸိုဝ်ႈဝႃႈ ထုင်ႉလူမ်းဝူၺ်ႇႁၢင် ဢၼ်ၽၢႆႇဢင်းၵိတ်ႉႁွင်ႉဝႃႈ air pollution ၼႆၼၼ်ႉ တေမႃးသိုပ်ႇၶႆႈလၢတ်ႈလႅင်းၼႄ ၸွမ်းၼင်ႇတူဝ်ထူပ်း ၸွမ်းၼင်ႇၽိုၼ်ဢၢင်ႈဢိင် ဢၼ်ႁဝ်းၶႃႈၶဝ်လႆႈပိၼ်ႇၽႃႇသႃႇမႃးၸိူဝ်းၼၼ်ႉၼႆၶႃႈ။ ဢွၼ်တၢင်းသုတ်းတႄႉၵေႃႈ ႁဝ်းၶႃႈၶဝ် ဢိင်မႃးတီႈၽိုၼ် Pollution: The World Crisis ၼႆၶႃႈဝႃႈ။ ဢၼ်ၼႆႉတႄႉ ၽူႈတႅမ်ႈလိၵ်ႈမၼ်း မီးၸိုဝ်ႈဝႃႈ Harold Rekel ၼႆၶႃႈ။ ဢွၼ်တၢင်းသုတ်းတႄႉ ႁဝ်းၶႃႈၶဝ် ၶိူဝ်းၵူၼ်းႁဝ်းၶႃႈ ဢမ်ႇလွတ်ႈၵၢင်ယၢၼ် တႃႇတေပိုင်ႈဢိင်ထုင်ႉလူမ်းၶႃႈၼေႃႈ။ ပေႃးဢမ်ႇမီးလူမ်းၼႆၵေႃႈ တူဝ်မီးၸႂ်လႄႈ တင်းၶိူဝ်းၵူၼ်းႁဝ်းၶႃႈတင်းလၢႆၼႆၵေႃႈ ဢသၢၵ်ႈသၢႆၸႂ် တေၸၢင်ႈၶၢတ်ႇႁၢႆၵႂႃႇၵမ်းလဵဝ်။ ၵွပ်ႈပိူဝ်ႈၼႆလႄႈ လူမ်းၼႆႉ ဢမ်ႇမီးဢမ်ႇပဵၼ် ပုၼ်ႈတႃႇၶိူဝ်းၵူၼ်းႁဝ်းၶႃႈ။ ၼႂ်းၵႃႈဢမ်ႇမီးဢမ်ႇပဵၼ်ၼႆႉ တေၶဝ်ႈပႃး တၢင်းၵိၼ်တၢင်းယမ်ႉ တီႈယူႇ လွင်ႈၼုင်ႈႁူမ်ႇ ပႃးၸဵမ်ၼမ်ႉ ပႃးၸဵမ်လူမ်းၼႆၶႃႈ။ ၸိူဝ်းၼႆႉၼႆႉ မၼ်းပဵၼ်ၽူႈဢၼ်မီးၵျေးၸူးၵေႃႈ ဝႃႈလႆႈပိူင်ၼိုင်ႈ။ ယွၼ်ႉပိူဝ်ႈသင်ၶႃႈၼႆ ၼႂ်းလုမ်ႈၾႃႉလိၼ်မိူင်းလူင်ၼႆႉ တူဝ်မီးၸႂ်လႄႈ တူဝ်ဢမ်ႇမီးၸႂ် ႁိမ်းႁွမ်းႁဝ်းသဵင်ႈသဵင်ႈၼႆႉ ပဵၼ်တီႈဢၼ်ႁဝ်းၶႃႈ ၸၢင်ႈလႆႈပိုင်ႈဢိင်။ ဢမ်ႇၸႂ်ႈဝႃႈ ႁဝ်းတေပိုင်ႈဢိင်ပိူၼ်ႈၵူၺ်း၊ ပိူၼ်ႈၸိူဝ်းဢၼ်မီးၸႂ်လႄႈ ၶူဝ်းၶွင် ၶိူင်ႈၶွင် ဢၼ်မီးၸႂ်ၵေႃႈ သမ်ႉလႆႈၶိုၼ်းပိုင်ႈဢိင်ႁဝ်းၼႆ။ ႁဝ်းၶႃႈ ဢၼ်ၼိုင်ႈလႄႈဢၼ်ၼိုင်ႈ တူဝ်ၼိုင်ႈလႄႈတူဝ်ၼိုင်ႈ လႆႈၵမ်ႉပၼ်ၽွၼ်းၵၼ်ၼႆ လူဝ်ႇလႆႈဝႃႈၸိူင်ႉၼႆၶႃႈ။ လူမ်းၼႆႉၼႆႉ ပဵၼ်တႃႇသိုပ်ႇသၢႆၸႂ်ၸီႇဝိတ ပုၼ်ႈတႃႇၸိူဝ်ႉတူၼ်ႈမႆႉလႄႈ သတ်ႉတဝႃႇၶဝ် တင်းၼမ်တင်းလၢႆၼႆၶႃႈၼေႃႈ။ သတ်းၶဝ် တင်းၼမ်တင်းလၢႆသေတႃႉၵေႃႈ လူမ်းဢၼ်ဝူၺ်ႇႁၢင်ႈ ဢၼ်တေမီးထၢတ်ႈၵွင်ႉၼႆႉသမ်ႉၼႆႉ သမ်ႉတေၸၢင်ႈပၼ်ၽေးသေဢမ်ႇၵႃး သမ်ႉတေၸၢင်ႈယႃႉႁႂ်ႈတူဝ်မီးၸႂ်ၶဝ်လႄႈ ၶူဝ်းၶွင်ဢၼ်မီးၸႂ်ၶဝ် တေၸၢင်ႈလူႉလႅဝ်ၵႂႃႇလႆႈၼႆၶႃႈ။ ပၵ်းပိူင်ၵဝ်ႇ ၼႂ်းထုင်ႉလူမ်းၼႆႉၼႆႉ ပေႃးႁဝ်းၶႃႈၶဝ် ဢဝ်ၽၢႆႇပၢႆးသၢႆႉပၢၼ်မႂ်ႇၼႆႉ ႁဝ်းၶႃႈမႃးထတ်းသၢင်တူၺ်းၼႆၸိုင် ၼႂ်းထုင်ႉလူမ်းၼႆႉ မၼ်းတေမီးဢီႈသင်လၢႆလၢႆဢေႇၼႆၸိုင် ထၢတ်ႈၼၢႆႇထရူဝ်ႇၵျႅၼ်ႇၼႆႉ တေမီး 78% ၼႆၶႃႈ။ ဢမ်ႇၼၼ်ၵေႃႈ ၽၢႆႇၼိုင်ႈတၢင်းၼိုင်ႈၵေႃႈ ႁဝ်းတေလႆႈလၢတ်ႈဝႃႈ 78% ၶႃႈ။ ပေႃးဝႃႈ ထၢတ်ႈဢွၵ်ႉသီႇၵျႅၼ်ႇၼႆႉ သမ်ႉတေမီး 21% ၶႃႈ။ လိူဝ်သေၼၼ်ႉၼႆၵေႃႈ ထၢတ်ႈတၢင်ႇဢၼ်တၢင်ႇလႂ် ၸိူင်ႉၼင်ႇ ထၢတ်ႈဢႃႇၵွၼ်ႇၶဝ် ၼီႇယွၼ်ႇၶဝ် ၶႃႇပူၼ်ႇတၢႆႇဢွၵ်ႉသၢႆႉ လႄႈ ထၢတ်ႈတၢင်ႇဢၼ်ၸိူဝ်းၼၼ်ႉၼႆၵေႃႈ ႁူမ်ႈသၢင်ႈမီးဝႆႉ ဢိတ်းဢိတ်းဢီႈဢီႈ မၼ်းဢမ်ႇပေႃးၼမ်ၶႃႈၼႃႇ။ မိူၼ်ၼင်ႇ ထၢတ်ႈၶႃႇပူၼ်ႇၼႆႉၼႆ ပေႃးဝႃႈ ၼႂ်းထုင်ႉလူမ်းႁဝ်းၼၼ်ႉ မၼ်းမီးယူႇသေတႃႉၵေႃႈ မၼ်းဢမ်ႇတွၼ်းလိူဝ်ၼမ် မွၵ်ႈ 0.03 ၼႆၶႃႈ။ လႆႈဝႃႈ မၼ်းမီးလဵၵ်ႉၵေႇဢေႇမၢင်တႄႉတႄႉၶႃႈ။ ၵႂၢမ်းသိုဝ်ႈမၼ်းတႄႉၵေႃႈ ၼႂ်းထုင်ႉလူမ်း ၼႂ်းလုမ်ႈၾႃႉလေႃးၵႃႉႁဝ်းၼႆႉ ပေႃးမီးထၢတ်ႈၶႃႇပူၼ်ႇ ၼမ်ၶိုၼ်ႈမႃးတိၵ်းတိၵ်းၼႆၸိုင် လုမ်ႈၾႃႉၵမ်ႇၽႃႇလူင်ႁဝ်းၼႆႉၵေႃႈ ယိင်ႈၶႅၼ်းတေမႆႈၶိုၼ်ႈမႃး ဢုၼ်ႇၶိုၼ်ႈမႃး လိူတ်ႇၶိုၼ်ႈမႃး ယႂ်ႇယႂ်ႇၼၼ်ႉဢေႃႈၶႃႈ။ ၸဵမ်မိူဝ်ႈပူၼ်ႉမႃး ပၢၵ်ႇပီပၢႆၼၼ်ႉၼႆ လိၼ်မိူင်းႁဝ်းၶႃႈ တႄႇဢုၼ်ႇမႃး မႆႈၶိုၼ်ႈမႃးလွႆးလွႆးၶႃႈၼႃႇ။ ၵွပ်ႈပိူဝ်ႈႁဵတ်းသင်ၶႃႈၼႆ ယွၼ်ႉပိူဝ်ႈထၢတ်ႈၶႃႇပူၼ်ႇၼႆႉ မၼ်းၼမ်တိူဝ်းၶိုၼ်ႈမႃးၶႃႈ။ ထၢတ်ႈၶႃႇပူၼ်ႇသမ်ႉ လုၵ်ႉတီႈလႂ်မႃးၶႃႈလႃႇ။ ဢၼ်ၼႆႉပဵၼ်ၶေႃႈထၢမ်ငၢႆႈငၢႆႈ ပုၼ်ႈတႃႇၽူႈသူင်လဵပ်ႈႁဵၼ်းတင်းလၢႆႁဝ်းၶႃႈၼႃႇ။ ၵႂၢမ်းသိုဝ်ႈၼႆႉၵေႃႈ ထၢတ်ႈၶႃႇပူၼ်ႇၼႆႉ ယွၼ်ႉပိူဝ်ႈၵူၼ်းႁဝ်းၶႃႈၶဝ် ႁဵတ်းဢွၵ်ႇပဵၼ်မႃးၵေႃႈ မီးတင်းၼမ်တႄႉတႄႉၶႃႈ။ ၸိူင်ႉၼင်ႇ ႁူင်းၵၢၼ်ၸၢၵ်ႈ၊ ၶူင်းၵၢၼ်ပၢႆးမူၼ်းလႅင်းၶဝ်ၵူႈပၢႆး ပၢႆးၵၢၼ်ႁႃၵိၼ်လဵင်ႉတွင်ႉ ၵူၼ်းႁဝ်းၶႃႈၶဝ်ၵေႃႈ ၶႂၢၵ်ႈယႂ်ႇၼမ်မႃးလွႆးလွႆးၶႃႈလူး။ လိူဝ်သေၼၼ်ႉၼႆၵေႃႈ ၵူၼ်းႁဝ်းၶႃႈ တတ်းမႆႉယႃႉထိူၼ်ႇပႅတ်ႈတိၵ်းတိၵ်းၼၼ်ႉၶႃႈၼႃႇ။ ၶွပ်ႈၶုၼ်းၼႆႉ မႃးလႄႈ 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 မႃးလႄႈ။ ယွၼ်ႉသင်လႄႈ ၵူၼ်းႁဝ်းၶႃႈယႃႉထိူၼ်ႇ၊ ယွၼ်ႉသင်လႄႈ ၵူၼ်းႁဝ်းၶႃႈၶဝ်ယႃႉလူႉ ၶူဝ်းၶွင်ႁိမ်းႁွမ်း ဢၼ်ပဵၼ်ငဝ်ႈတိုၼ်းသၽႃႇဝ ဢၼ်ၶဝ်ႁွင်ႉဝႃႈ natural resource ၼႆၸိုင် ၵွပ်ႈပိူဝ်ႈၵူၼ်းႁဝ်းၶႃႈ တွင်ႉမႆႈၶဝ်ႈၼၼ်ႉၶႃႈ။ ၵႂၢမ်းသိုဝ်ႈၼႆႉတႄႉ တွင်ႉမႆႈၶဝ်ႈဢၼ်ဝႃႈၼၼ်ႉ ၵွပ်ႈပိူဝ်ႈၵူၼ်းႁဝ်းၶႃႈ မၼ်းလူဝ်ႇၵိၼ် လူဝ်ႇယမ်ႉ လူဝ်ႇယူႇ လူဝ်ႇသဝ်း၊ လေႃးၽၵူၼ်းႁဝ်းၵေႃႈၼမ်မႃး။ ၵွပ်ႈသင်လႄႈ လေႃးၽၵူၼ်းၼမ်၊ ၵွပ်ႈပိူဝ်ႈၵူၼ်းႁဝ်းၼႃႇ ၵိူတ်ႇၼမ်မႃးလွႆးလွႆးၼၼ်ႉၶႃႈ။ ၶိူဝ်းၵူၼ်းႁဝ်းၶႃႈၼႆႉ ၵိူတ်ႇၽႄႈၼမ်လိူဝ်ၵူၼ်းမိူဝ်ႈၵွၼ်ႇႁဝ်းတႄႉတႄႉၼႆ မိူဝ်ႈလဵဝ်ၵေႃႈ မီးၵႂႃႇ 6000 လၢၼ်ႉပၢႆယဝ်ႉၼႆၶႃႈၼႃႇ။ ဢၼ်ၼႆႉဢေႃႈၶႃႈ ဢၼ်ႁဵတ်းႁႂ်ႈထုင်ႉလူမ်းႁဝ်းၶႃႈ မၼ်းၵိူတ်ႇၶိုၼ်ႈမီးၼမ်မႃး လွင်ႈထၢတ်ႈၶႃႇပွၼ်ႇတၢႆႇဢွၵ်ႉသၢႆႉၼႆႉၼႆၶႃႈ။ ၵွပ်ႈပိူဝ်ႈထၢတ်ႈမႆႈလုမ်ႈၾႃႉႁဝ်းၶႃႈ မႆႈဢုၼ်ႇၶိုၼ်ႈမႃးလႄႈ ပႃႇၼမ်ႉၵၢမ်ႇ ဢၼ်ႁွင်ႉဝႃႈ ပႃႇၼမ်ႉၶႅင်ၼၼ်ႉၶႃႈၼႃႇ ဢၼ်မီးတၢင်းပဵၼ်ၸဵင်ႇလုမ်ႈၾႃႉၸိူဝ်းၼၼ်ႉၼႆၵေႃႈ ၶဝ်လႆႈၼႆႈလူင်းၸိူမ်ႈလူင်းသေ ၸၼ်ႉသုင်ၼမ်ႉပၢင်ႇလၢႆႇၸိူဝ်းၼၼ်ႉၼႆၵေႃႈ တေသုင်ၶိုၼ်ႈမႃးထိုင် 600 ထတ်းၼႆၶႃႈ။ မၢင်ၸိူဝ်းၵေႃႈ တေလၢတ်ႈဝႃႈ 600 ပေႇၼႆၵေႃႈဝႃႈၼၼ်ၶႃႈၼႃႇ။ ဢွင်ႈတီႈလိၼ်ၸိူဝ်းယူႇတႅမ်ႇလိူဝ်ၸိူဝ်းၼၼ်ႉၼႆၵေႃႈ တေၸၢင်ႈလႆႈထုၵ်ႇၼမ်ႉထူမ်ႈၼမ်ႉလုပ်ႇၵႂႃႇၵမ်ႈၽွင်ႈၶႃႈ။ ၵူၼ်းယႃႉမိူင်း ၵူၼ်းယႃႉႁိမ်းႁွမ်း တေၵႂႃႇႁႃမိူင်း။ မိူၼ်ၼင်ႇႁဝ်းၶႃႈတေလၢတ်ႈၼႄၶႃႈၼႃႇ ၸိူင်ႉၼင်ႇ မႁႃႇငဝ်ႈၸိုင်ႈဝဵင်းလူင် မိူၼ်ၼင်ႇ ဝဵင်းလူင်ၼိဝ်းယွၵ်ႉၶဝ် လၼ်ႇတၼ်ႇၶဝ် တူဝ်ႇၶျူဝ်ႇၶဝ် ပႄႇရိတ်ႉၶဝ် ၸိူဝ်းၼႆႉၼႆၵေႃႈ တေၸၢင်ႈၶႄၸူမ်ၵႂႃႇမီးယူႇတႂ်ႈၼမ်ႉပၢင်ႇလၢႆႇယူႇဝၼ်းၼိုင်ႈၼႆ မၢင်ၸိူဝ်းၼႆႉၵေႃႈ ၶၢတ်ႈလၢမ်းဝႆႉၸိူင်ႉၼၼ်ၶႃႈ။ တင်ႈတႄႇမိူဝ်ႈပူၼ်ႉမႃးပၢၵ်ႇပီၼၼ်ႉသေလႄႈ ထၢတ်ႈၶႃႇပွၼ်ႇတၢႆႇဢွၵ်ႉသၢႆႉၼႆႉၵေႃႈ တိုၼ်းၼမ်မႃးမွၵ်ႈႁေ 15% ဢမ်ႇၼၼ်ၵေႃႈ 15% ၼႆၶႃႈ။ ဢၼ်ၼႆႉ လီတူၵ်းၸႂ်ၶႃႈၼႃႇ၊ မၼ်းၸႂ်ႈၶၢဝ်ႇငၢဝ်းလီၶႃႈ လွင်ႈထၢတ်ႈၶႃႇပွၼ်ႇၼမ်ၶိုၼ်ႈမႃးၼႆႉ။ ၵမ်ႈၽႃႈ မိူင်းၵူၼ်းႁဝ်းၶႃႈၼႆႉ သင်ဝႃႈ ၶိူဝ်းၵူၼ်းႁဝ်းၶဝ် တေၸႂ်ႉတိုဝ်းယိူဝ်ႇၾႆး ဢၼ်ပဵၼ်ၼမ်ႉမၼ်းၶဝ် ၵႅတ်ႉသ်ၶဝ် ထၢၼ်ႇႁိၼ်ၶဝ် ၼမ်လူၼ်ႉၼမ်လိူဝ် ၸိူင်ႉၼႆဢွၵ်ႇၵႂႃႇတိၵ်းတိၵ်းၼႆၸိုင်ၼႆႉ ဢမ်ႇႁိုင်ဢမ်ႇၼၢၼ်းၼႆတႄႉ ထၢတ်ႈၶႃႇပွၼ်ႇ တေၸၢင်ႈၼမ်ၽႄႈသုင်ၶိုၼ်ႈမႃးထိုင် 125 ဢၼ်ႁွင်ႉဝႃႈ 25% ယူႇဢမ်ႇႁၢင်ႉၶႃႈ။ ၸၢဝ်းၶိူဝ်းတႆးႁဝ်းၶဝ်လႄႈ ဢိၵ်ႇပႃး ၶိူဝ်းၵူၼ်းၼႂ်းလုမ်ႈၾႃႉႁဝ်းၶဝ် ၸိူဝ်းယူႇတီႈၼႂ်းမိူင်းပႆႇၶိုၼ်ႈယႂ်ႇ ဢမ်ႇၼၼ်ၵေႃႈ မိူင်းၸိူဝ်းၸင်ႇႁႃၶိုၼ်ႈယႂ်ႇမူၼ်းလႅင်းမႃးၸိူဝ်းၼႆႉၼႆႉ ပုၼ်ႈတႃႇယိူဝ်ႇၾႆးသေလႄႈ တႃႇတူမ်ႈတႃႇႁုင် တႃႇၸႂ်ႉၵၢၼ်ၸိူဝ်းၼႆႉၼႆႉ ဢွၼ်ၵၼ်တႅပ်းမႆႉယႃႉထိူၼ်ႇယႃႉၶိူဝ်းၵၼ်ယူႇ ၵူႈပီၵူႈပီၶႃႈ။ ထိူၼ်ႇဢၼ်တေႁုၼ်ႈမုၼ်းမႃးၼႆႉၵေႃႈ ဢမ်ႇၶိုၼ်းလႆႈထိူၼ်ႇဢၼ်လႆႈလူႉသုမ်းၵႂႃႇတိၵ်းတိၵ်းၼၼ်ႉၶႃႈ။ ၵူၼ်းၽုၵ်ႇသမ်ႉဢေႇ ၵူၼ်းၸႂ်ႉသမ်ႉၼမ် ၵူၼ်းတႅပ်းၵေႃႈႁမ်ႉၼိုင်ႈၶႅၼ်းလိူင်ႇၼႆၼၼ်ႉၶႃႈဝႃႈ။ ၵွပ်ႈပိူဝ်ႈၼႆလႄႈ ထိူၼ်ႇၵေႃႈလႆႈလူႉၵႂႃႇ ႁၢင်ႇႁၢမ်းၵႂႃႇ ယုပ်ႈယွမ်းၵႂႃႇၸိူဝ်းၼႆႉၼႆႉ ယွၼ်ႉပိူဝ်ႈၵူၼ်းႁဝ်းၶႃႈၶဝ်တႅပ်းမႆႉ တႃႇၸႂ်ႉတိုဝ်းၵူၺ်းဢမ်ႇၵႃး ပဵၼ်ယွၼ်ႉဢမ်ႇမီးၶေႃႈမၵ်းတတ်းလႆႈၸႂ်လေႃးၽၶဝ်သေ သမ်ႉလႃႈလီၵႃႈမီးၵႃႈ တတ်းမႆႉလိူဝ်ႈမႆႉယႃႉမႆႉတိၵ်းတိၵ်းၼၼ်ႉယဝ်ႉၶႃႈ။ ၵႂၢမ်းသိုဝ်ႈမၼ်းတႄႉ ထိူၼ်ႇၶိူဝ်းၽိူဝ်မႆႉဢၼ်ဝႃႈၼႆႉ ပဵၼ်တႃႇၵူၼ်းႁဝ်းၶႃႈၶဝ် ဢဝ်မႃးၸႂ်ႉတိုဝ်းလႆႈယူႇသေတႃႉၵေႃႈ မၼ်းဢမ်ႇၸႂ်ႈပုၼ်ႈတႃႇယႃႉလူႉယႃႉလႅဝ်လူၼ်ႉလူၼ်ႉလိူဝ်လိူဝ် တႃႇပဵၼ်ပၢႆးမၢၵ်ႈမီးသုၼ်ႇတူဝ်ၸဝ်ႈၵဝ်ႇၶႃႈၼႃႈ။ ဢမ်ႇလီဢဝ်မႆႉၼႆႉ ႁဵတ်းပဵၼ်လီၽွၼ်းလီတႃႇၸုမ်းလဵဝ်မိူင်းလဵဝ်ဝႆႉၶႃႈ။ ဢၼ်ၼႆႉလမ်ႇလွင်ႈတႄႉတႄႉၶႃႈ။ မၢင်မိူင်းမၢင်ၸုမ်းသမ်ႉလႆႈမီးၼၼ်ႉၶႃႈၼႃႈ။ ၽႂ်ၶႂ်ႈပဵၼ်ႁိုဝ်ပဵၼ်ဢႃႈ ႁိမ်းႁွမ်းၼႆႉ သွၼ်ႁႂ်ႈၵဝ်လႆႈမၢၵ်ႈမီးၵေႃႈပေႃးၼႆႁေလႄႈ တတ်းမႆႉတိၵ်းတိၵ်း တိုၵ်ႉတႃႇတေၽုၵ်ႇၶိုၼ်းမႆႉ တႃႇတေလုမ်းလႃးပၼ်ပႃႇမႆႉၸိူဝ်းၼုမ်ႇၼုမ်ႇၸိူဝ်းၼၼ်ႉၼႆ ဢမ်ႇမေႃတိုၵ်းသူၼ်းပၼ်ၵူၼ်းမိူင်းၶဝ် ႁႂ်ႈပေႃးမေႃပႅင်းသိမ်းၾိင်ႈလိုၼ်းပဵၼ် ဢၼ်ၼႆႉၵေႃႈမီးၶႃႈ။ တၢႆၵေႃႈလီယဝ်ႉဢႃႈ တၢႆၵေႃႈလီယဝ်ႉဢႃႈ။ သင်သမ်ႉ ထိူၼ်ႇမႆႉဢၼ်မေႃၸူပ်ႇဢဝ်ထၢတ်ႈၶႃႇပွၼ်ႇၼႆႉ လူႉႁၢင်ႇၵႂႃႇႁၢမ်းၵႂႃႇပႅတ်ႈ ၶိူဝ်းၶိူဝ်းယႂ်ႇယႂ်ႇၼႆၸိုင် ဢုတုၾိင်ႈၾႃႉၼႂ်းလေႃးၵႃႉႁဝ်းၶႃႈၼႆႉၼႆၵေႃႈ တေလိူတ်ႇမႆႈၶိုၼ်ႈမႃးယဝ်ႉၼႆ ဢၼ်ဝႃႈၼၼ်ႉတႄႉ ႁႂ်ႈလႆႈႁပ်ႉႁူႉဝႆႉၵၼ်သေၵမ်းၶႃႈ။ ၵွၼ်းထၢတ်ႈဢၼ်ဢွၵ်ႇမႃးၸွမ်းၼႃႈၵၢၼ်ၶိူဝ်းၵူၼ်းႁဝ်းၶဝ်ၼႆႉ ၸၢင်ႈႁဵတ်းႁႂ်ႈထုင်ႉယုင်းလူမ်းႁဝ်းၶႃႈ ဝူၺ်ႇႁၢင်ႈပဵၼ်ငူၼ်ႉပဵၼ်ၵွင်ႉၵႂႃႇၼႆ သမ်ႉၶႅၼ်းဢမ်ႇလီဝႆႉမဝ်မၢင်ၼႆ ဢၼ်ၼႆႉ ၶိူဝ်းၵူၼ်းႁဝ်းၶႃႈၵူႈၵေႃႉ ႁႂ်ႈလႆႈႁူႉပွင်ႇဝႆႉသေၵမ်း။ ၵွပ်ႈပိူဝ်ႈဝႃႈ ထုင်ႉလူမ်းသၢႆလူမ်းဝူၺ်ႇႁၢင်ႈၼႆႉႁေလႄႈ ၸၢင်ႈတုမ်ႉတိူဝ်ႉသႂ်ႇပၢႆးယူႇပၢႆးၵိၼ်ၵူၼ်းႁဝ်းၶႃႈ ပၢႆးယူႇလီလႄႈ ပၢႆးၶိုၼ်ႈယႂ်ႇမုၼ်းလႅင်းႁဝ်းၶၢဝ်းယၢဝ်းၼႆၵေႃႈ ႁူႉလီယွၼ်ႉသၢင်ႈယွမ်းႁၢင်ႈၶႃႈ။ ၵွပ်ႈပိူဝ်ႈသၢႆထုင်ႉလူမ်းဝူၺ်ႇႁၢင်ႈလႄႈ ၾူၼ်လူမ်းၵေႃႈ ၼိုင်ႈၶႅၼ်းၼမ်မႃးၶႃႈ။ ၸိူင်ႉၼင်ႇပီၼႆႉၼႆႉ ႁဝ်းၶႃႈၶဝ်ထၢင်ႇၸႅင်ႈတႄႉတႄႉၶႃႈၼႃႈ။ မၼ်းၵႃႈဝႃႈ ၼမ်ႉၼွင်းလႄႈ ဢိင်ႇသၼ်ႇၼႆႉၶႃႈ ၶၢဝ်းမႆႈၵေႃႈ ယဵၼ်းပဵၼ်ၶၢဝ်းၾူၼ် ၶၢဝ်းၾူၼ်ယဵၼ်းပဵၼ်ၶၢဝ်းမႆႈၼႆ ဢုတုၾိင်ႈၾႃႉၵေႃႈ ဢမ်ႇၽဵင်ႇပဵင်းၵႂႃႇပႅတ်ႈၼႆ။ ပႆလႄႈ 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 ဢူၺ်း ယႃႇပေမႃးၼႆႉ ဢၼ်ၼႆႉၼႆႉ ႁဝ်းၶႃႈၶဝ်ဢမ်ႇသိူဝ်းၼႄဝႃႈ ပဵၼ်ၶုၼ်မိူင်းၵေႃႉလႂ် ၵူၼ်းမိူင်းၵေႃႉလႂ်ၼႆ ယွၼ်ႉပိူဝ်ႈၶိူဝ်းၵူၼ်းႁဝ်းၶႃႈၶဝ် ဢမ်ႇတတ်းလႆႈၸႂ်လေႃးၽၼႆ လူဝ်ႇလႆႈဝႃႈၸိူင်ႉၼႆၶႃႈၼေႃႈ။ ၵမ်းၼႆႉ တေဢွၼ်ပီႈၼွင်ႉၶႃႈၶဝ် သိုပ်ႇတႆႇတူၺ်းၶိုၼ်း ပိုၼ်းပိုၼ်ႉလင်ဝၼ်းၵွၼ်ႇဢွၼ်ပူၼ်ႉ မိူဝ်ႈပူၼ်ႉမႃး မိူဝ်ႈ 1951 တေႃႇပေႃးထိုင် 1965 ၼၼ်ႉၼႆႉ တီႈဝဵင်းလႃႇပူဝ်ႇတီႇ ဢၼ်မီးၼႂ်းၸႄႈတွၼ်ႈဢိၼ်းတီးယႃးၼႃး တီႈမိူင်းဢမေႇရိၵႃႇၼၼ်ႉ လူးၵွၼ်ႇၶႃႈ။ ဝဵင်းလႃႇပူဝ်ႇတီႇၼႆႉ ပေႃးၶႃႈၶဝ်မႃးတႅၵ်ႈၼိူင်းတူၺ်း ဝဵင်းၸိူဝ်းဢၼ်မီးႁိမ်းႁွမ်းမၼ်းၼၼ်ႉၼႆၸိုင် ၾူၼ်တူၵ်းၼမ်လိူဝ် 31% ၶႃႈ လီၵူဝ်ၶႃႈၼႃႇ။ ဝဵင်းႁိမ်းႁွမ်း မိူင်းႁိမ်းႁွမ်း သမ်ႉတူၵ်းၼမ်။ တိုၵ်ႉတႃႇဝဵင်းလႃႇပူဝ်ႇတီႇၼႆႉ တီႈလဵဝ်ၵၼ်ၼႆႉ ၾူၼ်သမ်ႉမႃးတူၵ်းလိူဝ် 31% ၼႆၶႃႈဝႃႈ။ လိူဝ်သေၼၼ်ႉၼႆၵေႃႈ ၾႃႉတႅၵ်ႇၾႃႉၽႃႇ ၼမ်လိူဝ် 38% ၵမ်းလဵဝ်ၶႃႈ။ မၢၵ်ႇႁဵပ်းၼႆႉၵေႃႈ ဢမ်ႇၶၢင်ႇႁႄလႄႈ ၵိုင်ႉၵၢင်ႉ တူၵ်းၼမ်လိူဝ်ႁိမ်းႁွမ်း 125 ၵမ်းလဵဝ်ၶႃႈ။ ၵွပ်ႈသင်လႄႈ လႆႈပဵၼ်မႃးၽေးၸိူင်ႉၼႆၶႃႈလႃႇ ၵႃႈတီႈဝဵင်းဢွၼ်ႇဢၼ်ၼႆႉ။ ၵွပ်ႈပိူဝ်ႈဝႃႈ ဝဵင်းၶႄႇရီႇလႄႈ ဝဵင်းလူင်ၶျီႇၶႃႇၵူဝ်ႇ ဢၼ်ႁၢင်ႇၵႆတင်းဝဵင်းလႃႇပူဝ်ႇတီႇ မွၵ်ႈ 30 လၵ်းၼၼ်ႉ ၶဝ်မီးႁူင်းၸၢၵ်ႈလဵၵ်းလွၼ်ႉၼမ်သေလႄႈ လုၵ်ႉတီႈႁူင်းၸၢၵ်ႈၸိူဝ်းၼၼ်ႉ သမ်ႉၶိုၼ်းပွႆႇဢွၵ်ႇမႃး ၵွၼ်းၵွင်ႉ ၼမ်လူင်ၼမ်လၢင် သမ်ႉမႃးၶေႃႇထၢင်ႇ တႂ်ႈသၢႆလူမ်း တီႈဝဵင်းလႃႇပူဝ်ႇတီႇသေ ႁဵတ်းႁႂ်ႈသၢႆလူမ်းၸိူဝ်းၼၼ်ႉ ဝူၺ်ႇႁၢင်ႈၵႂႃႇ မိူဝ်ႇၵႂႃႇ ပဵၼ်ၵွင်ႉၵႂႃႇပႅတ်ႈၼႆၶႃႈ။ ၼႆႉပဵၼ်တူဝ်ယၢင်ႇမၼ်းဢၼ်ၼိုင်ႈ ဢၼ်ႁဝ်းၶႃႈၶဝ် လီလႆႈဢဝ်လဵပ်ႈႁဵၼ်းႁေ မႃးဢဝ်ပဵၼ်တွၼ်ႈသွၼ်ၶႃႈ။ တီႈၵူၼ်းဝဵင်းလႃႇပူဝ်ႇတီႇၼႆႉ ၶဝ်ဢမ်ႇမီးတၢင်းၽိတ်း၊ ၵူၺ်းၵႃႈ ယွၼ်ႉပိူဝ်ႈ ၵူၼ်းဝဵင်းႁိမ်းႁွမ်းၶဝ် တင်ႈႁူင်းၵၢၼ်ၸၢၵ်ႈ ၸွမ်းၼင်ႇပၢၼ်မႂ်ႇၼႆႉသေလႄႈ လုၵ်ႉတီႈႁူင်းၵၢၼ်ၸၢၵ်ႈၸိူဝ်းၼၼ်ႉ ပွႆႇဢွၵ်ႇၵွၼ်းၵွင်ႉမႃး သမ်ႉမႃးၶေႃႇမႃးထၢင်ႇ သမ်ႉမႃးတုမ်ႉတိူဝ်ႉသႂ်ႇဝဵင်းလႃႇပူဝ်ႇတီႇ။ ၵွပ်ႈပိူဝ်ႈၼႆလႄႈ ၾူၼ်ဢမ်ႇတၼ်းတူၵ်းၼမ်ၵေႃႈတူၵ်းၼမ်၊ မၢၵ်ႇႁဵပ်းၶဝ် ၾႃႉၽႃႇၾႃႉလင်ၵေႃႈ ၼမ်မႃးၼႆ ၵူၼ်းမိူင်းၶဝ်ၵေႃႈ လႆႈၺႃးၸၢၵ်ႈမၼ်းၵႂႃႇၼႆၶႃႈၼေႃႈ။ ၽိုၼ်လၢႆးငၢၼ်းထႅင်ႈဢၼ်ၼိုင်ႈ ယင်းပိုၼ်ၽၢဝ်ႇ လၢတ်ႈမွၵ်ႇဝႆႉဝႃႈ ထုင်ႉသၢႆလူမ်း ၸိူဝ်းဝၢၼ်ႈၼွၵ်ႈၼႃးပၢင်ႇၶဝ်ၼႆႉ ဝူၺ်ႇႁၢင်ႈလိူဝ် ၼႂ်းၶူးၼႂ်းဝဵင်းဢိူဝ်ႈ ၼႆၶႃႈဝႃႈ။ ၵွပ်ႈပိူဝ်ႈဝႃႈ လႆႈၺႃးၶီႈၸၢၵ်ႈၶီႈသူမ်ႈမၼ်း ဢၼ်လုၵ်ႉတီႈႁူင်းၵၢၼ်ၸၢၵ်ႈၼႂ်းဝဵင်းၶဝ်မႃးၼၼ်ႉၶႃႈ။ ၽၢႆႇၼိုင်ႈၼႆၵေႃႈ ယွၼ်ႉပိူဝ်ႈ ပၢႆးသၢႆႉပၢၼ်မႂ်ႇ ပၢႆးၸၢၵ်ႈလႄႈ ၵၢၼ်လဵင်ႉတွင်ႉၵူၼ်းပၢၼ်မႂ်ႇၶဝ် ၶႂၢၵ်ႈယႂ်ႇမုၼ်းလႅင်း ၵႂၢင်ႈၶႂၢင်မႃးယၢဝ်းယၢဝ်းၼၼ်ႉၵေႃႈ ဝႃႈလႆႈၶႃႈ။ ၵူၺ်းၵႃႈ တီႈၼႆႈၼႆႉ ႁဝ်းၶႃႈၶဝ် ဢမ်ႇၶႂ်ႈတၢင်ႇတၢင်းၽိတ်းသႂ်ႇ ပၢႆးၶိုၼ်ႈယႂ်ႇမုၼ်းလႅင်းပၢၼ်မႂ်ႇၼႆႉၶႃႈၼႃႇ။ ဢၼ်ၶိုၵ်ႉၶမ်ႇလမ်ႇလွင်ႈၼႆႉတႄႉ ၼင်ႇႁိုဝ်သၽႃႇဝႁိမ်းႁွမ်းႁဝ်း တေဢမ်ႇဝူၺ်ႇႁၢင်ႈ ပဵၼ်ၵွင်ႉၼမ်လိူဝ်ၵႂႃႇထႅင်ႈ။ လိူဝ်သေၼၼ်ႉၵေႃႈ ၼင်ႇႁိုဝ်ႁဝ်းၶႃႈ တေႁူမ်ႈၵၼ် ၵႅတ်ႇၶႄၽေးထၢတ်ႈၵွင်ႉလႆႈၸိူင်ႉႁိုဝ်ၼႆ ၵွပ်ႈပိူဝ်ႈသွင်လွင်ႈၼႆႉ ႁႅင်းႁႅင်းၶႃႈ ႁဝ်းၶႃႈၶဝ် ၸင်ႇၵွႆႈလႆႈမႃးပၼ်တၢင်းႁူႉ ပီႈၼွင်ႉၽူႈထွမ်ႇငိၼ်းသဵင်တႆး။ တၢင်းလီၼႆႉ ၽႂ်ၶႂ်ႈၵႆႉႁဵတ်း မီးမိူင်းလႂ်ၵေႃႈ မၼ်းႁိုဝ်တူၵ်းပဵၼ် မဵဝ်းၸိူဝ်းႁၢႆႉ ဢၼ်ၸၢင်ႈဝၢႆႇမႃးတီႈႁဝ်း ဢမ်ႇလႆႈၵူပ်းၺႃး ဢၼ်လွင်ႈတၢင်းၵပ်းၵိၼ်ယႃႈ။ ၵေႃႈဝႃႈတူၺ်းထိုင် ၵူၼ်းၵေႃႈႁူႉတေသွၼ်သွႆ ၵေႃႈဢမ်ႇႁၵ်ႉဢိူဝ်ႈတေမီး ၶဵၼ်လူင်လဝ်ႈမႃးယႃႈ။ ၵွၼ်ႇဢွၼ်ႇၵဝ်ႇ ၽဝ်ႇႁိုင်ပူၼ်ႉမႃး ၵႃႈၼႂ်းၸိုင်ႈတႆး လႆႈပူၵ်းတႄႇပဵၼ်မိူင်း ႁေႃႈသွႆႈယွတ်ႈ ထီးၵီႈငမ်း ပိုတ်ႇသႂ်ႁိူင်းပိူင်း မိူင်းၼူၵ်ႉယၢင်း ၵူႈၶုၼ်ၵူႈၼၢင်း ပိူၼ်ႈလိုဝ်းၶၢဝ်ႇငၢဝ်း ႁွတ်ႈၶၢဝ်ႇၵႆ ၼႃႈဝၢၼ်ႈၵေႃႈႁိူင်း ၼႃႈမိူင်းၵေႃႈပၢင် တၢင်းၵႂႃႇလႄႇမႃး ပႃႇလႆႈၵေႃႈ ထၢင်ႇႁၢင်ႈဝၢင်းပႆ ၽႂ်ၵေႃႈဢမ်ႇတွၼ်ႉထူပ်း ႁူပ်ႉၽေးၽၢတ်ႇယၢၼ်လွႆး ၸင်ႇဝႃႈ လိုမ်းသိုင်ႇၸိုင်ႈတႆး မိူဝ်ႈဢွၼ်ၼႆႉ လႆႈသၢင်ႈသဝ်းယူႇ ၵွၼ်းၼင်ႇၶေႃၵွႆး ပွႆးၵေႃႈၶိုၼ်ႈ ၶဝ်ႈငိုၼ်းလႄႈၶမ်း ၶပ်ႉၼမ်လိူင်ႇ လိူဝ်လူၼ်ႉၵူၼ်း မူၼ်ႈသိူဝ်းၸႂ်တႄႉ ပၢၼ်ဢၼ်ၸဝ်ႈလူင်မိူင်းယၢင်း တင်းၼၢင်းပူၺ်ပႂ်ႉ သၢင်ႈၼႂ်းတႂ်ႈႁေႃႁၢၼ် ၶမ်းၸိုၼ်ႈငိုၼ်းသႂ် ၽႂ်ၵေႃႈပေႃးယွင်ႈယေႃး ပိၼ်ႇၵၼ်ဢၢမ်း ၵႃႈပဵၼ်ထဝ်ႈၼုမ်ႇယမ် ယုမ်ႇၶုပ်ႉမူပ်ႉၵူမ်ႈ တႄႇႁူမ်ႈငဝ်းၵုင်ႇၶဝ်ႈ ၸဝ်ႈဝၼ်းယၢမ်း ထၢမ်ၼႃႈၵၢၼ်ၵူႈဝၼ်းၵူႈမၼ်း ဢမ်ႇပဵၼ်လွင်ႈတၢင်းယၢၵ်ႈတၢင်းၼႅင်ယဝ်ႉ။ ၸင်ႇဝႃႈ ဝၢၼ်ႈမူၼ်းၵွၼ်း ၵိုၼ်းငိုၼ်းၼမ် ၶမ်းၼွင်း မိူဝ်ႈၽွင်းၼၼ်ႉ ၽႂ်ၵေႃႈပေႃးဢမ်ႇႁတ်းထႃႈၶတ်းၶႅင်ႇ သႅင်ၸွႆႈၼၢင်းသၢင်ႈၼႂ်းတႂ်ႈငူင်း ၵူႈလၢႆးငိူၵ်ႈၼင်ႇၵဵတ်း ထိုင်မိူဝ်ႈၵေႃႉသႃႇသၵ်ႉၵရိတ်ႉ 867 ယၢမ်းမိူဝ်ႈလိူၼ်ၸႃႇဝၼ်းႁူင်ႇၼၼ်ႉၼွႆႉ ဢၼ်ပဵၼ်ဢၵႃႉတေဝီႇ မႁေႇသီႇ သႅင်ၸုမ်ႈၼၢင်းလူင် ပွင်လဵင်ႉမႃးဝႃႈ မီးလုၵ်ႈၸၢႆးဢွၼ်ႇၸၢႆးၼိုင်ႈ တႃမူၼ်း ၸင်ႇတၵ်းတၢင်ႇပၼ်ၸိုဝ်ႈဝႃႈ သိူဝ်ႁၢၼ်ၽႃႉ ၼႃႇမႃႉၶမ်းဢွၼ်ႇၸၢႆး ယွတ်ႈသႅင်ၵူၼ်း လူၼ်ႉမူၼ်ႈၼႂ်းတႂ်ႈႁေႃႁၢၼ်ၶမ်း လုၵ်ႈပဵင်းထၢၼ်ႈပေႃးလိူင်ၼၼ်ႉယဝ်ႉ။ ပေႃးထိုင်ပၢၼ်ၶုၼ်မီးမုၼ်ဢူႈငဝ်း ၸဝ်ႈႁဝ်းမူႇၸွမ်းႁၢင်ႈၸွမ်းပိူင် သုင်ႇယိုတ်းမႃးလႆႈ 14-15 ပီမိူင်း ဝႆႉႁႂ်ႈႁူင်ၸွတ်ႇႁွတ်ႈၵႂႃႇ သိပ်းၼႃႈၽႃႉ ၵူႈတီႈမီးၵုင်ႇဢူႈႁိူင်း မိူင်းႁွင်ႇမိူင်းတႆး ၽႂ်ၵေႃႈပေႃးလႄႇပႃးၸၢင်ႉပႃးမႃႉ မႃးသၢၵ်ႈမႃးပၼ်ယဝ်ႉ။ ႁႅၼ်းဢဝ်ပိင်ႇၺႃႇၵတ်ႉၶိူင်ႈသၢင်ႈ တၢင်းႁူႉတၢင်းႁၼ် ဢၼ်လွင်ႈတိုၵ်းလွင်ႈယိုဝ်း လွင်ႈဝၢၼ်ႈလွင်ႈမိူင်းၵေႃႈ ပေႃးႁူႉၸေးၸွတ်ႇလီငၢမ်း။ ၶဝ်ပဵၼ်ဢႃႇၸႃႇၼီႇမီးၶိူင်ႈ တၢင်းၵတ်ႉႁတ်းၶႂၢင်ၵူၼ်း ၽွမ်ႉၵၼ်ဢၢမ်း ယၢမ်းမိူဝ်ႈတိုၵ်းလၼ်ႇၶဵၼ်ၵေႃႈ မၼ်းၸဝ်ႈႁတ်းႁၢၼ် ဢမ်ႇတွၼ်ႈမီးသေၸႂ်ၵူဝ်ၸႂ်ႁေ လႃးလႃးဝၼ်းၵႃႈ ႁၵ်ႉၸိူဝ်ႉႁၵ်ႉၶိူဝ်း ၶႃႈထၢမ်ႁႆႈၼႃႈၵၢၼ် ပၢၼ်မိူဝ်ႈမၼ်းၸဝ်ႈပဵၼ်ၸဝ်ႈၵႅမ်မိူင်း ဢမ်ႇတွၼ်ႈမိူဝ်ႈမၢပ်ႇတၢပ်ႇတဵၵ်းပႄႉၼဵၵ်း ပိူၼ်ႈၵူၼ်းၶႃႈထၢမ် ႁပ်ႉၼႃႈႁႆႈတေႃႇၽိူင်း မိူင်းၼူၵ်ႉယၢင်း ႁၢင်ႈမၼ်းမူၼ်ႈၶိုၼ်ႈ ၽဵင်ႇပဵင်းၵေႃႈ မီးႁိၵ်ႈမီးဢူႈယဝ်ႉ။ ႁိူၼ်းဢုတ်ႇၶုတ်းၵေႃႇႁေႃ တၢင်ႇႁၢၼ်ႉႁၢင်ႈၶိူင်ႈမိူင်း ၼုင်ႈၶူဝ်းမႂ်ႇ ၽေးဝၢႆးလဝ်ႈပူႇ ၵေႃႇ ႁိူၼ်းဢုတ်ႇၶုတ်းၵေႃႇႁေႃ တၢင်ႇႁၢၼ်ႉႁၢင်ႈၶိူင်ႈမိူင်း ၼုင်ႈၶူဝ်းမႂ်ႇ ၽေးလၢႆးဝၢဝ်းပူႇ လူႇမုင်ႈတူၺ်း တူင်ႇၼႃးပၢင်ႇပဵင်း ၵႂၢင်ႇသၢႆဝၢႆး။ မိူဝ်ႈဢၼ်ဢသၢၵ်ႈၸဝ်ႈၶိုၼ်ႈလႆႈ 21 ၶူပ်ႇ တိုၵ်းယႂ်ႇထူၼ်ႈမုၼ် ၼုမ်ႇပၢၼ်ႁၢႆးလၢႆး လွင်ႈတိုၵ်းလွင်ႈၽၼ်းၵေႃႈ မၼ်းၸဝ်ႈပေႃးၶႅၼ်ႇၼႃႇၼႃႇ ၸႂ်ၵေႃႈႁတ်းၵတ်းသုတ်းလိူဝ်ယဝ်ႉ။ ယၢမ်းၼၼ်ႉ ၺႃးပၢၼ်မိူင်းတႆးလႄႈမိူင်းမၢၼ်ႈၶဝ် ၶႄႉႁႅင်းတႃႉၵၼ်လွင်ႈသိုၵ်းသိူဝ် မိူဝ်ႈသတ်းသွၼ်းယွၼ်းမေႃးၸွတ်ႇၽဝ်ၾႆး သိူဝ်ႁၢၼ်ၽႃႉၸွမ်းဢူႈမၼ်း ၸဝ်ႈႁဵတ်းပူႇႁူဝ်တပ်ႉမိူင်းတႆး ၾႆးမႆႈလၢမ်းတိူဝ်ႉယမ် လိုပ်ႈ ၾႆးမႆႈလၢမ်းတိူဝ်ႉယမ် လိုပ်ႈမၢတ်ႇဢွၵ်ႇၵုင်ႇၵွင်ႈ ၵွၼ်းထၢၼ်ႈပေႃးၵုမ်ႇမိုတ်ႈတၼ်ဝႆႉယဝ်ႉ။ လူၺ်ႈတိုၵ်းသိုၵ်းၶဝ် မိူင်းမႅင်းတႅင်းၽၼ်း လိုပ်ႈလမ်ၵၼ် လၼ်ႇၽူင်ၽၢင် ၵူႈတၢင်းမၢၵ်ႇမိုဝ်းႁႄႉမိုဝ်းႁၢႆး ၸဝ်ႈႁၢၼ်ၽႃႉၶီႇၼၢင်းၵၢင်ႉၸွင်ႈ ၸွမ်း ၸဝ်ႈႁၢၼ်ၽႃႉၶီႇၼၢင်းၵၢင်ႉၸွင်ႈ ၶမ်းပိုတ်ႇမုင်ႈႁူမ်ႈပွင်ပၢႆးတၢႆး ဝၢင်းယိပ်းႁိပ်ႇဢဝ်မၢၵ်ႇလႅဝ်း ထွတ်ႇၽိုတ်ႉဝႃႈ ၽႂ်ယႃႇပေသုတ်းတၢင်းလင်ၼႆယဝ်ႉ။ ၵႃႈပဵၼ်တပ်ႉၸၢင်ႉတပ်ႉမႃႉ ၽူႈၵျႃႉၵူၼ်းၶႅၼ်ႇသႅၼ်မိုၼ်ႇ ဢမ်ႇတိုၼ်းၽၢၼ်ႇၵူဝ်လွင်ႈမဵဝ်းသင် မၢင်ၼၵ်းၽၼ်းၵမ်မၼ်း တေႃႇတႃၼႃႈထူပ်းၺႃး ၵမ်ႈၽွင်ႈလွင်ႈၸွမ်းၵဵဝ်ႇမွင်ႇၼမ်ႉတၢင်း သမ်ႉပႄႉထေႃႇပၢႆး ၽၢႆႇဝၢႆႇလူင်မႃး ပႃးႁူႉပေႃးၶပ်ႉၸွတ်ႇ ၸႅတ်ႈလမ်းၵႅတ်ႇၸဵမ်တီႈတၢင်းၼမ်ႉတၢင်းလွႆယဝ်ႉ။ သဵင်ၵွင်မွင်းတူၼ်း သဵင်ၵူၼ်းယိုဝ်းၽၼ်းၼၼ်ႉ မေႃႁူၼ်သုတ်းၵွႆ လွႆလႄႈၵႄႈၼမ်ႉငၢႆးႁၢင်ႈ တၵ်းတႅၵ်ႇၽွင်လွင်ႈ သဵင်ၸၢင်ႉသဵင်မႃႉ သဵင်ၽႃႉလႅဝ်းလပ်း သဵင်တပ်ႉၵွင် ယိုဝ်းယုၵ်ႉမိုဝ်းလၼ်ႇ ပၼ်တူဝ်လွႆၵွင်ၽွင် မိူဝ်ႈယၢမ်းမၼ်းမႅင်းလႅင်း မိုဝ်းတိုၼ်ႇၵၼ်ပၢႆႈ ပေႃးလူမ်ႉပေႃးထူယဝ်ႉ။ သူၺ်ႇၼၢင်းၵျေႃႉသိၼ် ၸဝ်ႈဢႃႇဝႃႉတူင်ႇတႆႈ ၸႂ်ၽၢၼ်ႇ တူၵ်းတိုၼ်ႇၶိုၼ်းၶဝ်ႈဝဵင်း ၼႅတ်ႈႁပ်ႉပႅတ်ႈၽၵ်းတူ ထူဝ်ႇပႅပ်ႉမႅပ်ႉ တိတ်းငဝ်းသုင် သိုၵ်းၽၢႆႇသိုင်တႆး လႆႈမိူဝ်းလွမ်ႉဝဵင်း မၢၼ်ႈဢႃႇဝႃႉ ပႃးႁွၵ်ႇပုမ်ပူင်ပၢႆ ပူင်ယွင်ႈလုၵ်ႈသိုၵ်းၶဝ် တိုၵ်းတပ်ႉဢဝ်လၢပ်ႇလုၺ်းလိုပ်ႈလမ်းႁႅမ်ယဝ်ႉ။ သူၺ်ႇၼၢင်းၵျေႃႇသိၼ်ၸဝ်ႈဢႃႇ ဝႃႉဢဝ်ၼႃႈသိုၵ်းၶၢတ်ႇႁၢမ်းၵေႃႈ မႃးၸွႆႈမႃးထႅမ် လႅမ်ၵတ်းႁတ်းတၢၼ်ႇလႂ်ၵေႃႈ ပေႃးႁူႉတူၵ်းတႂ်ႈၼႂ်းပူ လႅမ်ၵတ်းႁတ်းတၢၼ်ႇလႂ်ၵေႃႈ ပေႃးႁူႉတူၵ်းတႂ်ႈၼႂ်းဢူင်မိုဝ်းပူႇႁၢၼ်တႆး ၸင်ႇတၵ်းပွင်တႅၵ်ႇ ဢၢင်ႈငႃႈပၢႆးလၢႆး ၼိုင်ႈၶိုင်ႈၸၢင်ႉပၢႆးၶီႇၼီႈ သွင်ဝႆးဝႆး တႆးလႆႈထူပ်းႁူပ်ႉယိုဝ်း လၵ်းမိုဝ်းလၼ်ႇၼိၼ် ၵွင်ႈၽွင်းမိူဝ်ႈၽုတ်းဢွၵ်ႇမႃးတီႈၽၵ်းတူယဝ်ႉ။ ထၢၼ်ႈပေႃးသုမ်းသေပၢၼ်ၶုၼ် သုတ်းမုၼ်ဢူႈငဝ်း ထၢၼ်ႈပေႃးသုမ်းသေ ပၢၼ်ၶုၼ်သုတ်းမုၼ် ဝၼ်းၽေးၵိင်ႇတူၵ်းထူႇ ၼိူဝ်ၸၢင်ႉပၢႆးတၢင်ႇပွင်ၶမ်း သိုၵ်းၽၢႆႇၸဝ်ႈႁၢၼ်ၽႃႉ သိုၵ်းၽၢႆႇၸဝ်ႈႁၢၼ်ၽႃႉၶဝ်ၸဝ်ႈ ယဵပ်ႇၶဝ်ႈ ၼႂ်းၸေႈဢႃႇဝႃႉ မႃးလႆႈၵွၼ်းႁူမ်ႇၵိၼ် ၼင်ႇၽွင်ငမ်း ၵမ်းၼၼ်ႉ ၽႂ်ၵေႃႈပေႃး ဢမ်ႇႁတ်းငွၵ်ႈၵွင်ႁိုဝ်ယဝ်ႉ။ ၵႃႈပဵၼ်မိူင်းလဵၵ်ႉမိူင်းယႂ်ႇ ၽႂ်ယူႇၵႃႈလႂ်ၵေႃႈပေႃး လႆႈငိၼ်းၶၢဝ်ႇငၢဝ်းၽၼ်ႇၼဵတ်ႈ ၵူဝ်တူဝ်ၶဝ်ႈမႃးသၢၵ်ႈၶႃႈသၢၵ်ႈႁၢႆး သၢင်ႈပၢႆးမႃးလႃးႁူမ်ႈပႃး ၽူႈယိင်းဢွၼ်ႇသၢဝ်လဝ်ႈ ၽွမ်ႉၵၼ်ၶုပ်ႉမူပ်ႉၵူမ်ႈ ပိုင်ႈႁူမ်ႈၽုင်ၵုင်ႇမုၼ် ငဝ်းသဝ်းတႆႈတၵ်းၽွၵ်ႈႁၵ်းၶဝ်ႈ ၽႂ်မဝ်ႇႁတ်းပူၼ်ႉႁတ်းပႅၼ်ယဝ်ႉ။ ၵႃႈပဵၼ်ႁဵင်လူင်ထမူင်ႇ ႁူဝ်ႁၼ်ၶုၼ်ၵွၼ်ႇမိူင်းတႆး လႆႈမႃးၼင်ႈမိူင်းမၢၼ်ႈ ပေႃးထၢၼ်ႇၸေးတီႈၸေးလႅၼ် တႅၼ်းပုတ်ႈမႅင်းႁူမ်ႈႁႅင်းမႅင်ႇၵၼ် လႆႈၵိၼ်ဝၢၼ်ႈၵိၼ်မိူင်း တွင်ႇတူႇမိူင်းပေႇ တႄႉဢမ်ႇတပ်ႉတိုၵ်းၵေႃႈ ပေႃးႁူႉၶဝ်မႃးတဝ်ႈ ပေႃးႁူႉၶဝ်တဝ်ႈမႃးသၢၵ်ႈၶႃႈသၢၵ်ႈႁၢႆး ယူႇၵႂၢမ်းၵူမ်ႈတူဝ်ၵိူင်းမိူင်းမၢၼ်ႈပွတ်းႁွင်ႇ မိူင်းတႆး မိူင်းမၢၼ်ႈပွတ်းတႂ်ႈ ပွတ်းႁွင်ႇ ပေႃးပွင်ႇပိဝ် ၼမ်ႉၵိဝ်ႁွတ်ႈသုတ်းႁၢင်ဝႆႉ။ ၵႃႈပဵၼ် วิทยุกระจายเสียงแห่งประเทศไทย และเครือข่ายทั่วประเทศ เสนอข่าวต้นชั่วโมง